ၼၢင်းၸိုဝ်ႈႁိၵ်ႈ။ ၼၢင်းၸိုဝ်ႈႁိၵ်ႈ ဢၼ်ဝႃႈၼႆႉ ပဵၼ်တူဝ်ဢၼ်မီးၸႂ်လႄႈ ဢၼ်ဢမ်ႇမီးၸႂ် ဢိၵ်ႇၶူဝ်းၶွင်ၵူႈပိူင်ပိူင် ၸိူဝ်းၼၼ်ႉ ႁွင်ႉဝႃႈ ၼၢင်းၸိုဝ်ႈႁိၵ်ႈ ၼႆယဝ်ႉ။ မိူၼ်ၼင်ႇ General ၸွမ်သိုၵ်းလူင်၊ Father ပေႃႈ၊ Mother မႄႈ၊ Brother ပီႈဢၢႆႈၼွင်ႉၸၢႆး၊ Sister ပီႈၼၢင်းၼွင်ႉယိင်း၊ University ၸၼ်ႉၸွမ်၊ Park သူၼ်မွၵ်ႇ၊ Ice ၼမ်ႉၶႅင်။ ဢေႃႈၶႃႈ ၼႆႉၵေႃႈ ၶဝ်ႈပဵၼ်ၼၢဝ်းမူတ်းၶႃႈၼေႃႈ။ ၼၢဝ်းၼႆႉ ၼႆႉမၼ်းတေပဵၼ် ၸိုဝ်ႈၵူၼ်း ၸိုဝ်ႈသတ်း ၸိုဝ်ႈၶူဝ်းၶွင် ၸိုဝ်ႈတီႈ သေတီႈတီႈ ၸိုဝ်ႈဢၼ်ႁဝ်းဢမ်ႇႁၼ်တူဝ်မၼ်း ဢၼ်ႁဝ်းဢမ်ႇထိတိူဝ်ႉလႆႈ မိူၼ်ၼင်ႇ တၢင်းႁၵ်ႉတၢင်းၸင်းၶဝ် ၸိူဝ်းၼႆႉၵေႃႈ ၶဝ်ႈပဵၼ်ၼၢဝ်းမူတ်းဢေႃႈၶႃႈၼႃႇ။ မၼ်းၵေႃႈမီးတင်းၼမ်တင်းလၢႆ ၵူၺ်းၵႃႈ ၼႆႉတႄႉၵေႃႈ ၶႃႈလၢတ်ႈၼႄတူဝ်ယၢင်ႇ မွၵ်ႈၵႃႈၼႆႉၵူၺ်းၶႃႈ။